ဝၼ်းလီမီးမင်ႇၵလႃႇ မိူဝ်ႈၼႆႉ 21 ဝၼ်း 2 လိူၼ် 2023 ႁဝ်းၶႃႈ လုၵ်ႈႁဵၼ်းသင်ႇၶတႆး မိူင်းသီႇႁူဝ်ႇ လႆႈမႃးႁူမ်ၸူမ်းႁပ်ႉတွၼ်ႈ ၸဝ်ႈၶူးႁဝ်းၶဝ် တၵႃႇႁဝ်းၶဝ် ဢၼ်လုၵ်ႉမူႇၸေႊမႃးသေယဝ်ႉလႄႈ တေမႃးဝႆႈၽြႃးမိူင်းသီႇႁူဝ်ႇ။ လိူဝ်သေၼၼ်ႉ ဢထူးၽိသဵတ်ႇမၼ်းၸမ်ႉ တေမႃးပွႆးႁပ်ႉၸုမ်ႈ ပေႃးထိုင်မႃးဝၼ်းထီႉ 27 ဝၼ်း 2 လိူၼ် 2023 ၼၼ်ႉၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶူးႁဝ်းၶဝ်လႄႈ တၵႃႇႁဝ်းၶဝ် ဢၼ်လုၵ်ႉမူႇၸေႊမႃး ဢၼ်ဢဝ်ၶူဝ်းတၢင်းၵိၼ်တၢင်းယမ်ႉ မႃးၽၢၵ်ႇတွၼ်ႈ မႃးလူႇတၢၼ်းႁဝ်းၶႃႈ လုၵ်ႈႁဵၼ်းသင်ႇၶတႆး မိူင်းသီႇႁူဝ်ႇၼႆႉ တႄႉတႄႉဝႃႈဝႃႈ။ ၼႂ်းၶၢဝ်းတၢင်းၶူဝ်ႇဝိတ်ႉလူင် 2-3 ပီၼႆႉၼႆ ၸဝ်ႈၶဝ်ၵေႃႈ ဢမ်ႇလႆႈသူင်ႇတၢင်းၵိၼ်တၢင်းမိူင်းတႆးႁဝ်းၼႆလႄႈ တၵႃႇႁဝ်းၶဝ် ပွင်ႇၸႂ်ႁၼ်ထိုင်ၸိူင်ႉၼႆသေယဝ်ႉလႄႈ လူႇတၢၼ်းဢဝ်မႃးၼႆၵေႃႈ ၸဝ်ႈၶဝ် ယိၼ်းၸူမ်း ၶွပ်ႈၸႂ်ယႂ်ႇၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တႄႉတႄႉဝႃႈဝႃႈ။ ၶၢဝ်းတၢင်းဢၼ်မႃးဝႆႈၽြႃး မိူင်းသီႇႁူဝ်ႇလႄႈ ပွႆးႁပ်ႉၸုမ်ႈၼႆႉ ႁႂ်ႈလႆႈၶႅမ်ႉလႅပ်ႈ ႁႂ်ႈမီးတူဝ်ၸႂ်ၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်း။ သႃႇထု သႃႇထု သႃႇထု။ ၸဝ်ႈတေဢဝ် ၶၢဝ်ႇငၢဝ်းလီ မႃးၽၢၵ်ႇတွၼ်ႈပၼ် ပီႈၼွင်ႉႁဝ်းၶဝ် ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ၼႆယူႇၶႃႈယဝ်ႉ။ ၶၢဝ်ႇငၢဝ်းလီ ဢၼ်ၸဝ်ႈတေမႃးၽၢၵ်ႇတွၼ်ႈပၼ်မိူဝ်ႈၼႆႉၼႆႉ တေပဵၼ် ၼႂ်းပီ 2023 ၼႆႉၼႆ လုၵ်ႈႁဵၼ်းသင်ႇၶတႆး မိူင်းသီႇႁူဝ်ႇႁဝ်း တေလႆႈႁပ်ႉၸုမ်ႈ ထတ်းၵၼ်မီးယူႇသွင်ပၢင်ၼႆၶႃႈၼေႃႈ။ တႃႇပၢင်ၼိုင်ႈတႄႉ တေပဵၼ်ဝၼ်းထီႉ 27 ဝၼ်း 2 လိူၼ် 2023 သေ ထႅင်ႈပၢင်မၢႆသွင်ၼၼ်ႉတႄႉ တေပဵၼ်ဝၼ်းထီႉ 1 ဝၼ်း 3 လိူၼ် 2023 ၼႆၶႃႈ။ ၼႂ်းဝၼ်းထီႉ 27 ဝၼ်း 2 လိူၼ် 2023 ၼၼ်ႉၼႆ တေလႆႈႁပ်ႉၸုမ်ႈ MA တီႈၸၼ်ႉၸွမ်ၵီႇလၼ်ႇယႃႉ မိူင်းသီႇႁူဝ်ႇ သီႇပႃးသွင်ၵေႃႉ ၼႆယူႇၶႃႈယဝ်ႉ။ ၸဝ်ႈၶူးႁဝ်းၶဝ် ၸိူဝ်းဢၼ်တေလႆႈႁပ်ႉၸုမ်ႈ MA ၸိူဝ်းၼၼ်ႉၸမ်ႉ ၼိုင်ႈ ၸဝ်ႈၶူးသၢႆမိူင်း ၼေႇမိၼ်ႇတႃႉ ၵျွၵ်ႉမႄး၊ သွင် ၸဝ်ႈၶူးမုၼ်သႅင် ပိင်ႇၺႃႇသႃႇမိ သီႇသႅင်ႇ၊ သၢမ် ၸဝ်ႈၶူးဝိၸိင်ႇတႃႇ ၵျွင်းပၢင်ႇလၢႆးၶႃႈ၊ သီႇ ၸဝ်ႈၶူးၺႃႇၼိင်ႇတႃႉ လႃႈသဵဝ်ႈ လႄႈ ၶူးဝိမလႃႉ လၢဝ်ၸိုၼ်ႈ ပၢင်လွင်း၊ ၶူးၶေႇမႃႇၼၼ်ႇတႃႉ ၶမ်းလူႇ လၢႆးၶႃႈ ၼႆ သီႇပႃးသွင်ၵေႃႉ တေလႆႈႁပ်ႉၸုမ်ႈ MA တီႈၸၼ်ႉၸွမ်ၵီႇလၼ်ႇယႃႉ မိူင်းသီႇႁူဝ်ႇ ပေႃးဝႃႈထိုင်မႃး 27 ဝၼ်း 2 လိူၼ် 2023 လိူၼ်ၼႆႉ ၸမ်သဵင်ႈၼႆၶႃႈ။ လိူဝ်သေၼၼ်ႉ ပေႃးဝႃႈထိုင်မႃး လိူၼ်မၢတ်ႉၶျ် ဝၼ်းထီႉ 1 2023 1 ဝၼ်း 3 လိူၼ် 2023 ၼၼ်ႉၸမ်ႉၼႆ လုၵ်ႈႁဵၼ်းသင်ႇၶတႆး မိူင်းသီႇႁူဝ်ႇ တေလႆႈႁပ်ႉၸုမ်ႈ MA တီႈၸၼ်ႉၸွမ်ၵူႇလမ်ႇပူႇ မိူင်းသီႇႁူဝ်ႇၼႆၶႃႈ။ ၸဝ်ႈၶူးၶဝ် ဢၼ်တေလႆႈႁပ်ႉၸုမ်ႈ MA တီႈၸၼ်ႉၸွမ်ၵူႇလမ်ႇပူႇ မိူင်းသီႇႁူဝ်ႇၼၼ်ႉၸမ်ႉ မီးယူႇသီႇတူၼ်သီႇပႃးတီႈၶႃႈ။ သီႇတူၼ်သီႇပႃးၸိူဝ်းၼၼ်ႉၸမ်ႉ ၼိုင်ႈ ၸဝ်ႈၶူးမုၼ်းၼိၸႃႇလ မိူင်းသူႈ ၵႅမ်ႁူဝ်ၼႃႈ လုၵ်ႈႁဵၼ်းသင်ႇၶတႆး မိူင်းသီႇႁူဝ်ႇ၊ သွင် ၸဝ်ႈၶူးဝိၸိတ်ႉတသႃႇလ လႅင်းႁိူင်းသႂ် တၢင်ႉယၢၼ်း၊ သၢမ် ၸဝ်ႈၶူးဢိၼ်ႇတႃႇသႃႇလ မိူင်းယႆ ဝတ်ႉသွၼ်ထမ်း ၵမ်ႇပေႃးၸႃႉ ဝဵင်းသႃႇၵေႇတႃႉ တႃႈၵုင်ႈ၊ သီႇ ၸဝ်ႈၶူးဢွၼ်ႇတိုၼ်း ဢုတ်ႉတရ လၢင်းၶိူဝ်း ၸူဝ်ႈၶၢဝ်းႁဵၼ်းလိၵ်ႈ ၸၼ်ႉၸွမ်ပုတ်ႉထ မိူင်းတႆး ဝဵင်းတူၼ်ႈတီး ၼႆ ၸဝ်ႈၶူးၶဝ် သီႇတူၼ်သီႇပႃးၸမ်ႉ တေလႆႈႁပ်ႉၸုမ်ႈ MA တီႈၸၼ်ႉၸွမ်ၵူႇလမ်ႇပူႇ မိူင်းသီႇႁူဝ်ႇ ၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၼႂ်းပီ 2023 ႁူဝ်ႁႅၵ်ႈၼႆႉၼႆ ႁဝ်းၶႃႈတေမီးပၢင်ႁပ်ႉၸုမ်ႈယူႇသွင်ပၢင်ၼႆ ဝၼ်းထီႉ 27 2 လိူၼ် 2023 ၸမ်ႉၼႆ တေပဵၼ်တီႈၸၼ်ႉၸွမ်ၵီႇလၼ်ႇၼီႇယႃႉ ဝၼ်းထီႉ 1 ဝၼ်း 3 လိူၼ် 2023 ၸမ်ႉၼႆ တေပဵၼ်တီႈၸၼ်ႉၸွမ်ၵူႇလမ်ႇပူႇၼႆၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈၼႆ ယွၼ်းသူးပၼ်ၸဝ်ႈၶူးၶဝ် ဢၼ်တေလႆႈႁပ်ႉၸုမ်ႈၸိူဝ်းၼၼ်ႉလႄႈသင် လႄႈ တၵႃႇသထႃးၶဝ် ပွၵ်ႇမႄႈယေႃးၶဝ် ၸိူဝ်းဢၼ်လႆႈၸွႆႈထႅမ် ၸဝ်ႈၶူးၶဝ် ၵူႈတူၼ်ၵူႈပႃးၸိူဝ်းၼၼ်ႉၼႆၵေႃႈ ႁႂ်ႈလႆႈဢွၼ်ၵၼ်ယူႇလီသုင်ဝၢၼ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းၼႆသေ ပွင်ႇၶၢဝ်ႇငၢဝ်းလီ မီးမင်ႇၵလႃႇ မီးၸိူင်ႉၼင်ႇၼႆယူႇၶႃႈယဝ်ႉ။